မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈတေမႃးသပ်းလႅင်းၼႄ လွၵ်းလၢႆး လၢႆးငၢၼ်းတူဝ် 90 ဝၼ်း ၼႂ်းဢွၼ်ႊလၢႆႊ ဢၼ်ၸိူဝ်းၸႂ်ႉတိုဝ်းပၢတ်ႉသပွတ်ႉၵၼ်ၼၼ်ႉၶႃႈၼေႃႈ။ ႁဵတ်းလႆႈႁင်းၵူၺ်း ၼႂ်းမိုဝ်းထိုဝ်ၸဝ်ႈၵဝ်ႇ ၼႂ်းၾူၼ်းၸဝ်ႈၵဝ်ႇၶႃႈၼႃႇ။ ႁႂ်ႈမၼ်းသမ်ႉပေႃးၶဝ်ႈၵၼ်တင်းၵၢပ်ႈဝၢၼ်ႈပၢၼ်မိူင်း ၸွမ်းၼႂ်းၵုင်းထဵပ်ႈ ၸွမ်းၼႂ်းၵဵင်းမႆႇ တၢင်ႇတီႈလၢႆလၢႆၸင်ႇဝတ်ႇ မိူဝ်ႈလဵဝ်ၼႆႉၶႃႈၼႃႇၼေႃႈ။ ဢၼ်ပိူၼ်ႈပေႃးၶႂ်ႈပၼ် ဢွၵ်ႇဝၢၼ်ႈဢွၵ်ႇႁိူၼ်းႁေ ႁႂ်ႈယူႇတႄႇၼႂ်းႁိူၼ်းၼႆ ႁဝ်းၵေႃႈတေၵႂႃႇလၢႆးငၢၼ်းတူဝ်ၵေႃႈ မၼ်းသမ်ႉယၢပ်ႇ သုၼ်မၢင်တီႈၵေႃႈသမ်ႉပိုတ်ႇ ႁဝ်းမႃးၸၢမ်းၼႄလွၵ်းလၢႆး ဢၼ်လၢႆးငၢၼ်းလႆႈႁင်းၵူၺ်းၸဝ်ႈၵဝ်ႇ လၢႆးငၢၼ်းတူဝ်ၼႂ်းဢွၼ်ႊလၢႆႊၼႆႉၶႃႈၼေႃႈ။ ပေႃးဝႃႈတွၼ်ႈထၢႆႉၶလိပ်ႉ မၼ်းတေမီးဢေႇၵသၢၼ်လၵ်းထၢၼ် တေပိၼ်ႇဝႂ်လၢႆးငၢၼ်းတူဝ်ဢွၵ်ႇမႃးလႆႈႁႃႉ။ ဢမ်ႇတွင်ႈလူဝ်ႇၵူဝ်ဝႃႈ ႁဝ်းလၢႆးငၢၼ်းၵႂႃႇၸိူင်ႉၼႆ ႁဝ်းဢမ်ႇမီးလၵ်းထၢၼ်ဢီႈသင်ဝႆႉၼႆ ဢမ်ႇတွင်ႈလႆႈမႆႈၸႂ်ၶႃႈ။ မီးဢေႃႈ မီးဢေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈတေမႃးသပ်းလႅင်းၼႄ လွၵ်းလၢႆးတႃႇတေၸႂ်ႉတိုဝ်းလႆႈ ၶဝ်ႈလၢႆးငၢၼ်းတူဝ်ၼႂ်းဢႅပ်ႉ Immigration e-Service ၼႆႉၶႃႈၼေႃႈ။ ၶၵ်ႉတွၼ်ႈထီႉၼိုင်ႈ ၶၵ်ႉတွၼ်ႈထီႉသွင် ၶၵ်ႉတွၼ်ႈထီႉသၢမ်တႄႉ ၶႃႈသၢင်ႈလၢင်းၵႂႃႇၶႃႈၼႃႇ။ ၶႃႈတေဢမ်ႇၶိုၼ်းသၢင်ႈလၢင်းထႅင်ႈၶႃႈ။ ၵမ်းၼႆႉၶႃႈတေၶိုၼ်းသၢင်ႈလၢင်းတင်ႈတႄႇတီႈတေၶဝ်ႈဢႅပ်ႉၼႆႉၵႂႃႇၵေႃႈယဝ်ႉၶႃႈ။ ဢေႃႈၶႃႈ သင်ဝႃႈမႃးထိုင်တီႈၼႆႈၼႆႉၵေႃႈ ႁႂ်ႈတဵၵ်းၶဝ်ႈၵႂႃႇတီႈဢႅပ်ႉၼႆႉၵမ်းၼိုင်ႈၶႃႈ။ ဢေႃႈၶႃႈ ပေႃးဝႃႈႁၼ်မႃးၼႃႈၼႆႉၵေႃႈ ဢၼ်ႁဝ်းသႂ်ႇဝႆႉ ႁဵတ်းဝႆႉယူႇသိူဝ်ႇၼၼ်ႉၶႃႈၼႃႇ ဢမ်ႇၸႂ်ႈဢီးမေးလ်ထမ်ႇမတႃႇၶႃႈ။ ပေႃးဢီးမေးလ်ထမ်ႇမတႃႇ မၼ်းၶဝ်ႈလႆႈၶႃႈ။ တွင်ႈပဵၼ်ဢီးမေးလ် လႄႈတင်းလၢတ်ႈၽၢၼ်ႇတီႈယူႇသိူဝ်ႇ ႁဵတ်းဝႆႉၼႆၶႃႈ။ ဢေႃႈၶႃႈ မႃးၵွၵ်ႇသႂ်ႇ တၢင်းသုင်ၵေႃႈသႂ်ႇဢီးမေးလ် တၢင်းတႅမ်ႇၼႆႉၵေႃႈသႂ်ႇပၢတ်ႉသပွတ်ႉ မၢႆလပ်ႉၵႂႃႇၶႃႈၼႃႇ။ သင်ဝႃႈႁဝ်း ဢဝ်ၼႆႉသႂ်ႇမၢႆလပ်ႉယဝ်ႉၵေႃႈ တဵၵ်းၶဝ်ႈၵႂႃႇတီႈၶဝ်ႈသူႇရပူပ်ႇၼႆႉၶႃႈ။ ပေႃးတဵၵ်းၶဝ်ႈၵႂႃႇတီႈၶဝ်ႈသူႇရပူပ်ႇၵေႃႈ တၢင်းသုင်ၼႆႉၶႃႈၼႃႇ တၢင်းသုင်သုတ်းၼႆႉၶႃႈၼႃႇ แจ้งที่พักอาศัยเกินกว่า 90 วัน ตม. 47 ၼႆႉၶႃႈၼႃႇ တဵၵ်းၼိုင်ႈၶႃႈ။ ဢေႃႈၶႃႈ ပေႃးဝႃႈမႃးႁွတ်ႈတီႈၼႆႈၵေႃႈ တဵၵ်းပၼ်တၢင်းသုင်ၼႆႉၵမ်းၼိုင်ႈၶႃႈ။ တဵၵ်းၶဝ်ႈၵႂႃႇတီႈၽၵ်ႉဢႃႇသႆ 90 ဝၼ်းၼႆႉၼႃႇ။ ဢေႃႈၶႃႈ ပေႃးဢင်းၵိတ်ႉၵေႃႈ ၶဝ်လိူၼ်ႈလူင်း လိူၼ်ႈလူင်း ပေႃးမႃးႁွတ်ႈထိုင်တၢင်းတႅမ်ႇၵေႃႈ တေႁၼ်ၼႂ်းပိုၼ်ႉၵၢင်ႈသီသွမ်ႇၼႆႉၶႃႈၼႃႇ။ ၵေႃႈတဵၵ်းၵၼ်ၼႆႉၵႂႃႇၵမ်းၼိုင်ႈ ယဝ်ႉၵေႃႈၶိတ်ႇပၼ်ၼႂ်းလွၵ်းၵႃႈတႂ်ႈၼႆႉၶႃႈ ဢႅၵ်ႉသႅပ်ႉၼႆႉၶႃႈၼႃႇ။ ဢေႃႈၶႃႈ ပေႃးမႃးထိုင်ၵၼ်ယဝ်ႉၵေႃႈ ထႅဝ်တၢင်းသုင်သုတ်းၼႆႉ တေလႆႈသႂ်ႇမၢႆလဵၵ်ႈပၢတ်ႉသပွတ်ႉဢေႃႈၶႃႈၼႃႇ။ ထႅဝ်တၢင်းသုင်သုတ်း တေသႂ်ႇပၼ်မၢႆလဵၵ်ႈပၢတ်ႉသပွတ်ႉၶႃႈၵႂႃႇၶႃႈ။ မၢႆလဵၵ်ႈပၢတ်ႉသပွတ်ႉ ပီႈၼွင်ႉၶဝ်ပဵၼ်လႂ်ၵေႃႈ သႂ်ႇဝႆႉၼၼ်ႉၼႃႇ ဢၼ်ၼၼ်ႉတေဢမ်ႇတွင်ႈတႅမ်ႈၸွမ်းၶႃႈ။ တူၺ်းလီလီ ႁႂ်ႈမၼ်းမၼ်ႈမၼ်ႈမႅၼ်ႈမႅၼ်ႈၶႃႈ။ မၢႆလဵၵ်ႈပၢတ်ႉသပွတ်ႉၶဝ် ပေႃးမၼ်းၽိတ်းတႄႉ မၼ်းတေဢမ်ႇၶဝ်ႈလႆႈၶႃႈၼႃႇ။ ဢေႃႈၶႃႈ ပေႃးသႂ်ႇမၢႆလဵၵ်ႈပၢတ်ႉသပွတ်ႉၶဝ်ၵေႃႈ ၵမ်းၼႆႉ ၶမ်းၼမ်းၼႃႈၼႆႉၶႃႈၼႃႇ။ ပေႃးပဵၼ်ၽူႈၸၢႆးၵေႃႈ လိူၵ်ႈ MR၊ ပေႃးပဵၼ်ၽူႈယိင်းၵေႃႈ လိူၵ်ႈ MRS ၼႆၶႃႈၼႃႇ။ ပဵၼ်ၽူႈယိင်းၶႃႈ တေလိူၵ်ႈၵႂႃႇ MRS ၼႆၶႃႈၼႃႇ။ ၵမ်းၼႆႉ ၸိုဝ်ႈသၵုၼ်း ၸိုဝ်ႈသၵုၼ်းႁဝ်းၼၼ်ႉတႄႉ ဢမ်ႇတွင်ႈသႂ်ႇၵေႃႈလႆႈၶႃႈ။ တဵၵ်းၶိတ်ႇၵွၼ်ႇၼႃႇ ၸိူင်ႉၼႆၵေႃႈလႆႈၶႃႈ။ ၸိုဝ်ႈႁဝ်း ၸိုဝ်ႈတူဝ်ၼႆႉၶႃႈၼႃႇ ၸိုဝ်ႈတူဝ်ႁဝ်းၼၼ်ႉတႄႉ တွင်ႈသႂ်ႇမႅၼ်ႈမႅၼ်ႈ ၸွမ်းပၢတ်ႉသပွတ်ႉႁဝ်းၶႃႈ။ ဢၼ် MR MS ဢမ်ႇတွင်ႈသႂ်ႇၶႃႈ။ သူမ်မုတ်ႉဝႃႈၼႆၵေႃႈ ၼႆႉႁဝ်းတေသႂ်ႇၵူႈသွင်တူဝ် တီႈၸိုဝ်ႈႁဝ်းၶႃႈၼႃႇ။ တႅမ်ႈၸွမ်း ပေႃးတူဝ်ယႂ်ႇၵေႃႈ တူဝ်ယႂ်ႇ ႁဵတ်းၼႆၸွမ်းၶႃႈၼႃႇ။ တီႈၸိုဝ်ႈလွင်ႈၼၼ်ႉတႄႉ ဢမ်ႇတွင်ႈသႂ်ႇၶႃႈ တႅမ်ႈၶိတ်ႇၼႆၵေႃႈၶႃႈ။ ၵမ်းၼႆႉ ၶဝ်ႈမႃးထႅင်ႈတီႈၽဵတ်ႉၼႆႉၶႃႈၼႃႇ။ ၽဵတ်ႉၼႆႉ ပေႃးပဵၼ်ၽူႈၸၢႆးၵေႃႈ လိူၵ်ႈၽူႈၸၢႆး၊ ၼႆႉပဵၼ်ၽူႈယိင်းၶႃႈ လိူၵ်ႈၽူႈယိင်းၼႆႉၶႃႈၼႃႇ။ သၼ်ၶျၢတ်ႈၼႆႉ ပေႃးပဵၼ်ၵူၼ်းမၢၼ်ႈၵေႃႈ တွင်ႈလိူၵ်ႈဝႃႈ မၢၼ်ႈ MR မြန်မာ ၼႆႉၶႃႈၼႃႇ။ ပေႃးပဵၼ်လၢဝ်းၵမ်ႇပူးၶျႃးၵေႃႈ လိူၵ်ႈပၼ်ၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ ဝၼ်းလိူၼ်ပီၵိူတ်ႇ ဝၼ်းလိူၼ်ပီၵိူတ်ႇၼႆႉ တွင်ႈတၢမ်းၼႂ်းပၢတ်ႉသပွတ်ႉႁဝ်းၶႃႈၼႃႇ။ ဝၼ်းထီႉ 7 ၼႆႉၵေႃႈ တွင်ႈသႂ်ႇ 07 ၼႆႉၶႃႈၼႃႇ။ တွင်ႈသႂ်ႇသုၼ်ၼမ်းၼႃႈ ပေႃးဢမ်ႇတဵမ် 10 ၶႃႈ လၢတ်ႈၵႂႃႇၶႃႈၼႃႇ။ ပေႃး 10 ၵေႃႈ သႂ်ႇ 10 ၼႆႉၶႃႈၼႃႇ။ ဢေႃႈၶႃႈ ပေႃးသႂ်ႇဝၼ်းလိူၼ်ပီၵိူတ်ႇႁဝ်းၵႂႃႇၵေႃႈ ၵမ်းၼႆႉ ပတ်ႉ ตม. 6 ပတ်ႉ ตม. 6 ၼႆႉ တီႈဝႂ်လဵၵ်ႉလဵၵ်ႉ ဢၼ်မီးတီႈၼႂ်းသမုတ်ႉပၢတ်ႉသပွတ်ႉႁဝ်းၼႃႇ တေမီးတူဝ်လဵၵ်ႉ တေမီးတႂ်ႈပႃးၶူတ်ႉၶႃႈ။ ၶိုၼ်းမႃးၵွၵ်ႇသႂ်ႇမၢႆလဵၵ်ႈဢၼ်ၼၼ်ႉၶႃႈၼႃႇ။ ပေႃးဝႃႈၶွင်ပီႈၼွင်ႉၶဝ်ပဵၼ် ဢင်းၵိတ်ႉတူဝ်ယႂ်ႇၵေႃႈ တႅမ်ႈတူဝ်ယႂ်ႇၸွမ်း၊ ပေႃးတူဝ်လဵၵ်ႉၵေႃႈ တႅမ်ႈတူဝ်လဵၵ်ႉၸွမ်း ႁဵတ်းၼၼ်ၶႃႈၼႃႇ။ ယဝ်ႉၵေႃႈ တႅမ်ႈသႂ်ႇမၢႆၵႂႃႇ တၢင်းလင်တူဝ်ဢင်းၵိတ်ႉၼၼ်ႉတႄႉ တေမီးလဵၵ်ႈသီႇတူဝ် ႁႃႈတူဝ် ၼၼ်ႉတေမိူၼ်ၵၼ်တႄႉတႄႉၶႃႈ။ ယဝ်ႉၵေႃႈ ၸိုဝ်ႈဝႃႈ မၢႆလဵၵ်ႈပၢတ်ႉသပွတ်ႉဝႃႈ ตม. 6 ၸိူဝ်းၼႆႉၶႃႈ တေယွၼ်းလပ်ႉဝႆႉၽွင်ႈၶႃႈ ၶႃႈတေဢမ်ႇပိုတ်ႇၽူၺ် ၽူၺ်ၼႄတင်းမူတ်းၶႃႈၼႃႇ။ ပေႃးဝႃႈ ၶေႃႈမုၼ်းသုၼ်ႇပုၵ်ႉၶူၼ်း ထႃႈပိုတ်ႇၽူၺ်ၼႄပိူၼ်ႈတင်းမူတ်း ႁဝ်းလူင်းၶလိပ်ႉၸိူင်ႉၼႆ ပိူၼ်ႈၶႂ်ႈဢဝ် ပိူၼ်ႈမႃးၵႂၢတ်ႇဢဝ် မၢႆလဵၵ်ႈပၢတ်ႉသပွတ်ႉႁဝ်းတင်းမူတ်းၸိူဝ်းၼႆႉၵႂႃႇ ၶဝ်ၵေႃႈႁဵတ်းယၢင်ႇဢိုၼ်ႇၵေႃႈ ၵူဝ်မၼ်းလႆႈၼၼ်ႉၼႃႇ။ ဢၼ်ၼႆႉၵၼ်ဝႆႉလီၵႂႃႇၵႄႈ။ တႄႇဝႃႈ မၢႆလဵၵ်ႈပၢတ်ႉသပွတ်ႉၼႆႉ ၶႃႈတေၼႄပၼ်ပဵၼ်မၢင်တူဝ်ၶႃႈ။ တႄႇဝႃႈ ဝၼ်းၼိုင်ႈ ပတ်ႉ ตม. 6 ၸိူဝ်းၼႆႉ သမ်ၶၼ်ၼႆၵေႃႈ ၶႃႈတေၼႄတူဝ်ယၢင်ႇ ႁႂ်ႈဝႃႈမၼ်းယူႇၵႃႈၼႆႈ ယဝ်ႉၵေႃႈ မီးလၢႆတူဝ်ၼႆ ယဝ်ႉၵေႃႈ သႂ်ႇၵႂႃႇၶႃႈ။ ဢၼ်သုၼ်ႇၼႆႉတႄႉ ၶႃႈတေလၵ်ႉဝႆႉၽွင်ႈၶႃႈၼႃႇ။ ၶႃႈ ပွင်ႇၸႂ်ပၼ်သေၵမ်းၶႃႈ။ ဢေႃႈၶႃႈ ၵမ်းၼႆႉ ဝၼ်းတိူၼ်းတၢင်းၶဝ်ႈမႃးၼၼ်ႉ တေပဵၼ်ယူႇတႂ်ႈ ယူႇၼႂ်းဝႂ် ตม. 6 ႁဝ်းၶႃႈၼႆႉ။ တွင်းဝႆႉလီလီၶႃႈၼႃႇ ယူႇၼႂ်းဝႂ် ตม. 6 ႁဝ်းၶႃႈ။ ၵမ်းၼႆႉ တိူၼ်းတၢင်းမႃးလူၺ်ႈၽႃႇၼႃႉ ဢၼ်ဝႃႈၼၼ်ႉ မၼ်းၼၼ်ႉၵေႃႈ တေမီးယူႇၼႂ်းဝႂ်လၢႆးငၢၼ်းတူဝ်ႁဝ်းၶႃႈ။ ဢၼ်ၼၼ်ႉ တႅမ်ႈဝႆႉဝႃႈ ႁိုဝ်ၵေႃႈ ဝႂ်လၢႆးငၢၼ်းတူဝ်ဢၼ်ၵဝ်ႇ မီးဝႆႉၼႆလႄႈၵေႃႈ ပိူဝ်ႈဝႃႈ ဢိုၼ်ႇဢိုၼ်ႇၼႆၵေႃႈ ႁဝ်းမႃးတဵၵ်းပၼ်တီႈ ဢေႃးတိူဝ်းၼႆၼႆႉၵေႃႈ ႁၼ်ၼႃႇ။ ပေႃးဢေႃးတိူဝ်းၼႆၵေႃႈ ၵႃႈတႂ်ႈမၢႆလဵၵ်ႈတူဝ်ၶိူင်ႈမိၼ် ဢၼ်ၼၼ်ႉ ဢမ်ႇတွင်ႈသႂ်ႇယဝ်ႉၶႃႈ။ ဢေႃႈၶႃႈ ပေႃးမႃးႁွတ်ႈထိုင်ၵႃႈၼႆႉၵေႃႈ တဵၵ်းၵႂႃႇတီႈထတ်းပႆၼႆႉၵမ်းၼိုင်ႈၶႃႈၼႃႇ။ ၼႆၶႃႈၼႃႇ ပေႃးမႃးတီႈၼႃႈထီႉသွင်ၼႆႉၵေႃႈ ဢၼ်တၢင်းသုင်သုတ်းၼႆႉ ပရၽဵတ်ႈဝီႇသႃႇၼႆႉၶႃႈၼႃႇ။ ပရၽဵတ်ႈဝီႇသႃႇၼႆႉ တေမီးသွင်မဵဝ်းၶႃႈ တေမီး ၼွၼ်ႇဝီႇသႃႇ လႄႈတင်း ထူဝ်းရိတ်ႉဝီႇသႃႇၼႆႉၶႃႈၼႃႇ။ ပေႃးသမ်လပ်း ၼႆႉၶႃႈၼႃႇ ပေႃးသမ်လပ်းႁဵတ်းၵၢၼ်ၼႆႉ တွင်ႈလိူၵ်ႈဝႃႈ ၼွၼ်ႇဝီႇသႃႇၼႆႉၶႃႈၼႃႇ။ ပေႃးပဵၼ်ၵူၼ်းမႃးလႄႇ ၵူၼ်းဢၼ်ပၢတ်ႉသပွတ်ႉထွင်ႈထဵဝ်ႈၼၼ်ႉ တွင်ႈလိူၵ်ႈဝႃႈ ထူဝ်းရိတ်ႉဝီႇသႃႇၼႆႉၶႃႈၼႃႇ။ ပၢတ်ႉသပွတ်ႉထွင်ႈထဵဝ်ႈၵေႃႈ လၢႆးငၢၼ်းလႆႈၶႃႈ။ ဢၼ်ၼၼ်ႉ ၸႂ်ႈဝႃႈ ပၢတ်ႉသပွတ်ႉႁဵတ်းၵၢၼ်ၼႃႇၶႃႈ။ ဢေႃႈၶႃႈ ပေႃးသႂ်ႇပၼ်ၼၼ်ႉယဝ်ႉၵေႃႈ ၵမ်းၼႆႉ ဝၼ်းထီႉလႆႈလပ်းဝီႇသႃႇၼၼ်ႉၶႃႈၼႃႇ ဢၼ်ၼႆႉ ႁဝ်းတွင်ႈမႃးၵူႈဢဝ်တီႈၼႃႈဝီႇသႃႇႁဝ်း ဝႂ်ၵမ်းလိုၼ်းသုတ်းသုတ်း ဢၼ်ႁဝ်းတိုၵ်ႉတေႃႇမႃးယဝ်ႉယဝ်ႉၼႆႉၶႃႈၼႃႇ။ မိူၼ်ၸိူင်ႉႁဝ်းလႆႈ ႁဝ်းတေႃႇမႃးဝၼ်းထီႉ 15 ၼႆႉၵေႃႈ ပိူၼ်ႈတေတႅမ်ႈ ပိူၼ်ႈတေတွၵ်ႇမႃးပၼ်ၼၼ်ႉၼၼ်ႉၶႃႈ။ တႄႇဝႃႈ ဝၼ်းထီႉ 15 3 လိူၼ် 2020 ဝၼ်းမူတ်းဢႃႇယုႁၼ်ႉ ဝၼ်းထီႉ 31 3 လိူၼ် 2021 ၼႆႉၶႃႈၼႃႇ။ ဢေႃႈၶႃႈ ႁဝ်းတေလႆႈတႅမ်ႈၵႂႃႇၸိူင်ႉၼၼ်။ ဢၼ်လႆႈၵူႈ တွင်ႈၵူႈဢဝ်တီႈၼႂ်းဝီႇသႃႇၶွင်ၽႂ်ၶွင်မၼ်းၶႃႈၼႃႇ ၼႃႈဝီႇသႃႇဢၼ်တိုၵ်ႉလိူဝ်ဢႃႇယုၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ ပေႃးဝႃႈပီႈၼွင်ႉႁဝ်းၶဝ်ပဵၼ် ဝၼ်းထီႉၵႃႈၼႆႉၵေႃႈ သႂ်ႇၵႂႃႇၸိူင်ႉၼၼ်ၶႃႈ။ ပေႃးဝႃႈမၼ်းတဵမ် 10 ၼႆ တေလႆႈသႂ်ႇ 0 ၼမ်းၼႃႈ။ ပေႃးဝႃႈမၼ်းတဵမ် 10 ၼႆၵေႃႈ သႂ်ႇၵႂႃႇ 10၊ ပေႃး 12 ၵေႃႈ 12 ၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉ လိူၵ်ႈပရိၵၢၼ် ဢၼ်ၼႆႉ တီႈ ဝၼ်းသတွပ်ႉသိူဝ်ႇဝိတ်ႉ ၼၼ်ႉတႄႉ ႁဝ်းၶႂ်ႈၶိတ်ႇပၼ်ၵေႃႈလႆႈၶႃႈ။ ပေႃးၶိတ်ႇပၼ်ၵေႃႈ မၼ်းၶိုဝ်းဝႃႈ ဝီႇသႃႇဢၼ်ၼႆႉ ႁဝ်းလႆႈမႃးတီႈ ဝၼ်းသတွပ်ႉသိူဝ်ႇဝိတ်ႉ ၼႆၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးဝႃႈမႃးထိုင်ၼႃႈၼႆႉၵေႃႈ ပူတ်ႇလပုတီႈၽၵ်ႉဢႃႇသႆႇၼၼ်ႉၼႃႇ ႁဝ်းတဵၵ်းၸိမ်ႉလူင်းၶႃႈ။ တဵၵ်းၸိမ်ႉတီႈပၼ်ႁႃၼၼ်ႉ ႁဝ်းယူႇဢၽၢတ်ႉမႅၼ်ႉၼႆ ႁဝ်းယူႇဝၢၼ်ႈၼႆ ႁဝ်းယူႇႁေႃၽၵ်းၼႆ ဢီႈသင်ဢီႈသင်ၸိူဝ်းၼႆႉ မၼ်းတေမီးမႃး ၶဝ်ပေႃးႁၢမ်ႈလႆႈယူႇလူင်းငၢၼ်းၼၼ်ႉၶႃႈၼႃႇ။ ဢေႃႈၶႃႈ ပေႃးမႃးထိုင်တီႈၼႆႈၵေႃႈ ၸိုဝ်ႈတီႈၽၵ်ႉဢႃႇသႆႇၼၼ်ႉၶႃႈၼႃႇ။ ပေႃးမိူၼ်ၸိူင်ႉႁဝ်းဝႃႈ ႁဝ်း တီႈႁဝ်းယူႇၼႆႉ ပိူၼ်ႈဝႃႈၸိုဝ်ႈဝႃႈၼႆၼႆၵေႃႈ မိူၼ်ၸိူင်ႉၶႃႈယူႇ သူင်ႇၼႆႉၼႃႇ။ ပေႃးပီႈၼွင်ႉယူႇၵေႃႈ ဢၽၢတ်ႉမႅၼ်ႉ ဢၼ်ၼၼ်ႉၼႆၵေႃႈဝႃႈၵႂႃႇ။ ပေႃးဝႃႈယူႇၸုမ်းၸူၼ်းၼႆၵေႃႈ ၼႂ်းၸုမ်းၸူၼ်းၼၼ်ႉၼႆႉ ဢၼ်ၼၼ်ႉတႄႉ မၼ်း ဢၼ်သမ်ၶၼ်ၵႂႃႇၵေႃႈၶႃႈ တႄႇဝႃႈတွင်ႈသႂ်ႇၵႂႃႇ ပေႃးဢမ်ႇသႂ်ႇတႄႉ မၼ်းၶေႃႈမုၼ်းတဵမ်ထူၼ်ႈၶႃႈ။ တီႈၶႃႈယူႇၼႂ်းလဵၵ်ႈထီႉၼႆႉၶႃႈၼႃႇ ဢၼ်ၼၼ်ႉတႄႉ ဢမ်ႇတွင်ႈၵူဝ်ၶႃႈၼႃႇ။ ပီႈၼွင်ႉၶဝ်ယူႇၵႃႈလႂ်ၵေႃႈ ၶိုၼ်းသႂ်ႇၵႂႃႇ ၸိုဝ်ႈသွႆး ၸိုဝ်ႈထၼုၼ် ဢၼ်ၸိူဝ်းၼၼ်ႉၵႂႃႇၶႃႈ။ ထၼုၼ်ၼၼ်ႉ ႁဝ်းသႂ်ႇဝႃႈ မိူၼ်ႁဝ်းယူႇလၢတ်ႈၽၢဝ်ႉၵေႃႈ သႂ်ႇဝႃႈလၢတ်ႈၽၢဝ်ႉ၊ ယူႇပၢင်ၶႄႈ သႂ်ႇပၢင်ၶႄႈၼႆၼၼ်ႉၶႃႈၼႃႇ။ ယူႇသူၼ်လူင်ၵေႃႈ သႂ်ႇသူၼ်လူင်ၼႆၼႃႇၶႃႈ။ ၼႆၵေႃႈလႆႈၶႃႈ။ ဢမ်ႇၸမ်ပဵၼ်တွင်ႈဝႃႈ ၸမ်ပဵၼ်တွင်ႈဝႃႈ လပုသွႆးၵေႃႈလႆႈၶႃႈၼႃႇ။ ပေႃးၶႂ်ႈလပုပႃးၵေႃႈ ဢမ်ႇပဵၼ်သင်ၶႃႈ၊ ယိင်ႈၶႅၼ်းလီၶႃႈ၊ ၶေႃႈမုၼ်းတဵမ်ထူၼ်ႈ ပေႃးလပုပႃး။ ဢေႃႈၶႃႈ ပေႃးၵမ်းၼႆႉႁမ်ႉ မၼ်းႁမ်ႉတေႁႂ်ႈလိူၵ်ႈ ႁႂ်ႈတေလိူၵ်ႈၸင်ႇဝတ်ႉႁႂ်ႈတၢင်းႁဝ်းၼႆ။ ၶႃႈယူႇၵုင်းထဵပ်ႈၵေႃႈ ၶႃႈတေၽိမ်းဝႃႈ ပႅင်းၵွၵ်ႉ ၼႆၶႃႈၼႃႇ။ ပႅင်းၵွၵ်ႉၼႆၵေႃႈ ၵေႃႈၽိမ်းဢိတ်းၵေႃႈ ၸိမ်းမႃးႁႃႉ။ ၵမ်းၼႆႉ ၶဵတ်ႇတီႈႁဝ်းယူႇၼႆႉ တွင်ႈႁူႉႁႃႉ။ ပေႃးဝႃႈ ၶဵတ်ႇတီႈၶႃႈယူႇၼႆႉ မၼ်းပဵၼ်ၶဵတ်ႇပိုင်းၵုမ်ႇၼႆၶႃႈၼႃႇ။ ၶႃႈၵေႃႈတွင်ႈလႆႈဝႃႈ မႃးသႂ်ႇပၼ်တီႈၶဵတ်ႇၼႆႉ တွင်ႈၸိမ်း ပေႃးဝႃႈပဵၼ်ဢင်းၵိတ်ႉ ပေႃးဝႃႈၸိမ်းႁႂ်ႈတူဝ်သွင်တူဝ်ၵေႃႈ မၼ်းတေဢွၵ်ႇမႃးပၼ်ဢဝ်ၶႃႈၼႃႇ။ ပေႃးပၼ်ဢဝ်ၵေႃႈ ပေႃးဢွၵ်ႇမႃးဢိတ်းၼႆၵေႃႈ ႁဝ်းၵေႃႈလိူၵ်ႈၵွၼ်ႇ။ ၵမ်းၼႆႉ ၶႅင်ႁဝ်းပဵၼ်ၶႅင်ၼူၼ်းၸၼ်းၶႃႈၼႆႉ။ ၶႅင်ၼူၼ်းၸၼ်းၼႆႉ ႁဝ်းၵေႃႈတႅမ်ႈဢိတ်း ယဝ်ႉၵေႃႈ ႁဝ်းၵေႃႈၸိမ်းၸွမ်းၵႂႃႇၸိူင်ႉၼၼ်ၵေႃႈ မၼ်းတေလႆႈမႃးၶႃႈ။ တမ်ႇၼႅင်ႇထီႉတင်ႈၼႆႉ ဢၼ်ၼႆႉ ႁဝ်းဢမ်ႇတွင်ႈသႂ်ႇၵေႃႈလႆႈၶႃႈ သွင်ထႅဝ်ၼႆႉၶႃႈၼႃႇ။ သွင်ထႅဝ်ႁႂ်ႈတီႈဢၼ်တမ်ႇၼႅင်ႇထီႉတင်ႈၼႆႉ ဢၼ်ၼႆႉ ႁဝ်းဢမ်ႇတွင်ႈသႂ်ႇၶႃႈ။ မၼ်း ပေႃးဝႃႈၶႃႈၵေႃႈဢမ်ႇႁူႉၸႂ်တီႈပွင်ႇ တႄႇဝႃႈႁဝ်းဢမ်ႇသႂ်ႇၵေႃႈလႆႈၶႃႈ။ တႄႇဝႃႈ ပိူဝ်းမိုဝ်းထိုဝ်ၼႆႉတႄႉ ႁဝ်းၵွၵ်ႇၵႂႃႇပိူဝ်းႁဝ်းၶႃႈလႄႈ။ ပိူဝ်ႈႁဝ်း 10 တူဝ်ၶႃႈၼႃႇ ၸႂ်ႉယၢင်ႇၵေႃႈ ႁဝ်းသႂ်ႇၵႂႃႇ ၼၼ်ႉၶႃႈ။ ၵေႃႈ ၵွၵ်ႇပိူဝ်ႈႁဝ်းၼၼ်ႉ 10 တူဝ် ဢေႃႈၶႃႈ။ ပေႃးၵွၵ်ႇပိူဝ်ႈႁဝ်းယဝ်ႉၵေႃႈ ပိူဝ်းဝၢၼ်ႈၵပ်းဢွပ်ႉၾိတ်ႉၼႆႉ ႁဝ်းၶႂ်ႈသႂ်ႇပိူဝ်းၸဝ်ႈၼၢႆးႁဝ်းၵေႃႈလႆႈၶႃႈၼႃႇ။ ပေႃးဝႃႈၸဝ်ႈတီႈႁိူၼ်းၸဝ်ႈၼၢႆးႁဝ်း မီးပိူဝ်းဢွပ်ႉၾိတ်ႉ မီးပိူဝ်းဝၢၼ်ႈ ယၢင်ႇၵေႃႈ ယိင်ႈၶႅၼ်းလီၶႃႈ။ ႁဝ်းၵေႃႈၵွၵ်ႇသႂ်ႇၵွၼ်ႇၼႃႇၶႃႈၼႃႇ။ တီႈဢီးမေးလ်ၼၼ်ႉတႄႉ မၼ်းတေၶိုၼ်ႈမႃးပၼ် တင်ႈတႄႇၸဵမ်မိူဝ်ႈႁဝ်း မၼ်းတေၸႂ်ႉဢီးမေးလ် ဢၼ်တီႈႁဝ်းၸႂ်ႉယိုၼ်ယၼ် ယူႇသႃႇၼဵမ်းႁဝ်းၼၼ်ႉၶႃႈၼႃႇၼေႃႈ။ မၼ်းတေၶိုၼ်ႈၸႂ်ႉပၼ်ဢီးမေးလ်ၼၼ်ႉ ၶဝ်ႈမႃးၶိုၼ်း ဢၼ်ၼၼ်ႉတႄႉ ႁဝ်းဢမ်ႇတွင်ႈလူဝ်ႇသႂ်ႇၶႃႈ။ ပေႃးဝႃႈမၼ်းၵေႃႈတေမီးမႃးပၼ် ႁင်းမၼ်းၼေႃႈၶႃႈၼေႃႈ။ ၶႃႈ ၵမ်းၼႆႉ ပေႃးႁဝ်းသႂ်ႇယဝ်ႉ ၸိူင်ႉၼႆ မူတ်းၼႆၵေႃႈ ႁဝ်းၸႅတ်ႈတူၺ်းၶေႃႈမုၼ်းၶႃႈၼႃႇ။ ပေႃးမၼ်းမႅၼ်ႈၵေႃႈၼႆၵေႃႈ တဵၵ်းၵႂႃႇတီႈထတ်းပႆၼႆၶႃႈ။ ဢေႃႈၶႃႈၼႆႉ ပေႃးဝႃႈမႃးႁွတ်ႈၵႃႈၼႆႉၼႆ မုၼ်းၼေႃႈၶႃႈၼႃႇ ၸိုဝ်ႈႁဝ်းဝႃႈၼႆ မၢႆလဵၵ်ႈပၢတ်ႉသပွတ်ႉႁဝ်းဝႃႈၼႆ ပဵၼ်ၵူၼ်းဝၢၼ်ႈဝၼ်းထီႉ ႁဝ်းပဵၼ်ၵူၼ်းယိင်းၵူၼ်းၸၢႆး ဝၼ်းလိူၼ်ပီၵိူတ်ႇႁဝ်းႁႂ်ႈၼႆၶႃႈၼႃႇ။ ၵမ်းၼႆႉ တီႈယူႇႁဝ်းတေပဵၼ်ၵႃႈၼႆႉၼႆ ၼႆၵေႃႈ တေလပုဝႆႉ ဢၼ်တေႁႂ်ႈတူၺ်းသွပ်ႇၶေႃႈမုၼ်းၼေႃႈၶႃႈၼေႃႈ။ လႄႈၵေႃႈ ပိူဝ်းထူဝ်းႁဝ်းၼႆႉၶႃႈၼႃႇ။ လႄႈၵေႃႈ ပႆတေႃးမေႃးႁဝ်းဢၼ်ၼႆႉ လႄႈၵေႃႈ ဝၼ်းလိူၼ်တၢင်းၶဝ်ႈမႃးဢၼ်ၼႆႉၶႃႈၼႃႇ ဝီႇသႃႇဢၼ်ၼႆႉ ဝၼ်းဢွၵ်ႇဝတ်ႉဝီႇသႃႇ ပဵၼ်ဝၼ်းထီႉၵႃႈၼႆႉ ဝၼ်းမူတ်းဢႃႇယုဝီႇသႃႇ ပဵၼ်ဝၼ်းထီႉၵႃႈၼႆႉၶႃႈၼႃႇ။ ဢၼ်ၼႆႉ မၼ်းတေႁႂ်ႈႁဝ်းၸႅတ်ႈတူၺ်းၶိုၼ်းၶႃႈ။ ႁဝ်းၵေႃႈတွင်ႈၸႅတ်ႈတူၺ်း ပေႃးဝႃႈဢၼ်လႂ်ပႆႇမၢၼ်ႇၼႆၵေႃႈ ႁဝ်းၵေႃႈၵႄႈၶႆတၢင်းလင်ၶႃႈၼႃႇ။ ပေႃးဝႃႈဢၼ်လႂ်မၢၼ်ႇ ႁဝ်းၵေႃႈၸႅတ်ႈတူၺ်းႁႂ်ႈ ပေႃးဝႃႈ ဢၼ်ၼႆႉတိုၵ်ႉၽိတ်းယူႇၼႆၵေႃႈ ၶိုၼ်းၵႂႃႇၵႄႈၶႆတၢင်းလင်။ ပေႃးဝႃႈ မၢၼ်ႇမႅၼ်ႈမူတ်းယဝ်ႉၼႆၵေႃႈ ႁဝ်းၵေႃႈလိူၼ်ႈလူင်းမႃးတၢင်းတႅမ်ႇၼၼ်ႉၶႃႈၼေႃႈ။ မၼ်းတေႁၼ်တီႈပဵၼ်ၶိတ်ႇၼႆႉၶႃႈၼႃႇ။ ႁဝ်းၵေႃႈမႃးၶိတ်ႇပၼ် ၵႃႈတႂ်ႈၼႆႉၵမ်းၼိုင်ႈၶႃႈ။ ပေႃးဝႃႈၶိတ်ႇယဝ်ႉၼႆၵေႃႈ ဢူဝ်ႇၶေႇ ၼႄႈၸႂ်ၼႆၵေႃႈ ႁဝ်းတဵၵ်းၶဝ်ႈၵႂႃႇတီႈသူင်ႇၶေႃႈမုၼ်းၼႆႉၶႃႈ။ ဢေႃႈၶႃႈ ဢၼ်တီႈႁဝ်းတဵၵ်းၶဝ်ႈၵႂႃႇတီႈသူင်ႇၶေႃႈမုၼ်းၼႆႉ ဢၼ်ၵႃႈၼၼ်ႉတႄႉ မၼ်းလမ်ႇလွင်ႈၶႃႈၼႃႇ။ ဢၼ်ၼႆႉတေၸဵဝ်းလႆႈၼၢၼ်းလႆႈ တီႈႁဝ်းတဵၵ်းၶဝ်ႈၵႂႃႇတီႈသူင်ႇၶေႃႈမုၼ်းၼႆႉ ဢၼ်ၼႆႉမၼ်းလမ်ႇလွင်ႈၶႃႈၼႃႇ။ ပေႃးဝႃႈၵူၼ်းၸႂ်ႉမၼ်းၵေႃႈယိူဝ်ႉ မၼ်းတေၸဵဝ်းလႆႈၼၢၼ်းလႆႈၼၼ်ႉ ဢၼ်ၼၼ်ႉမၼ်းတေယူႇတီႈဢိၼ်ႇထိူဝ်ႇၼႅတ်ႉႁဝ်းႁႃႉ ယူႇတီႈၸင်ႇဝႃႇၶႃႈၼႃႇ။ ပေႃးဝႃႈၵူၼ်းလၢႆးငၢၼ်းတူဝ်ၵေႃႈ မၼ်းၵေႃႈမီးႁဝ်းၵူၼ်းလဵဝ် ၵူၼ်းပဵၼ်လၢႆမိုၼ်ႇလၢႆသႅၼ်ၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈလၢႆးငၢၼ်းၶဝ်ႈၵႂႃႇ ႁဝ်းၵေႃႈလၢႆးငၢၼ်းၶဝ်ႈၵႂႃႇ ပေႃးဝႃႈတၢင်း မၼ်းပဵၼ်တေႃႇသၼွင်တီႈလႂ်ဝႃႈႁိုဝ် မၼ်းပႆႇၵႂႃႇၵႅၵ်ႉၵၼ်တင်းႁဝ်း သူင်ႇၵႂႃႇ ဢၼ်ၼၼ်ႉမၼ်းၵေႃႈတေပႆႇလႆႈၶႃႈ။ မၼ်းတေၶိုၼ်ႈမႃးဝႃႈ ၶေႃႈမုၼ်းၽိတ်းၽၢတ်ႇ ၼႆၸိူင်ႉၼႆၶႃႈၼႃႇ။ เกิดข้อผิดพลาดจากระบบ กรุณาติดต่อผู้ดูแล ၼႆၶႃႈၼႃႇ။ ၼႆႁဝ်းတွင်ႈတဵၵ်းလဵပ်ႈလွႆးဢၼ်ၼႆႉ ပေႃးဝႃႈမၼ်းထိုင်ၵႃႈၼႆႉ ဢၼ်ၼႆႉမၼ်းပႆႇလႆႈၶႃႈ။ ႁဝ်းလၢႆးငၢၼ်းၼႆႉ မၼ်းပႆႇထုၵ်ႇတွင်ႈ မၼ်းမႅၼ်ႈတႄႉ မၼ်းမႅၼ်ႈၼေႃႈ တႄႇဝႃႈ မိူၼ်ၼင်ႇဢႅပ်ႉႁဝ်း မၼ်းပႆႇၵႂႃႇထမ်းငၢၼ်း ဢၼ်တင်းဢၼ်တီႈဝႅပ်ႉသၢႆႉ ဢၼ်တီႈဢၼ်ၼၼ်ႉပိူၼ်ႈၼၼ်ႉၶႃႈၼႃႇၼေႃႈ။ ႁဝ်းမိူၼ်ၸိူင်ႉႁဝ်းဝႃႈ ႁဝ်းသူင်ႇၶေႃႈမုၼ်းႁဝ်းၵႂႃႇၼၼ်ႉ မၼ်းပႆႇၵႂႃႇၵႅၵ်ႉၵၼ်တင်းတီႈပိူၼ်ႈ ဢၼ်ၼႆႉပႆႇလႆႈၶႃႈ။ ဢၼ်ၼႆႉႁဝ်းတွင်ႈသူင်ႇလၢႆလၢႆၵမ်းၶႃႈ။ ႁဝ်းတွင်ႈသူင်ႇတူၺ်း လၢႆၵမ်းတေလႆႈၼႆတႄႉ ဢၼ်ၼၼ်ႉတႄႉ ၶႃႈၵေႃႈဢမ်ႇၸၢင်ႈလၢတ်ႈၵေႃႈၶႃႈ။ တူဝ်ၶႃႈၵေႃႈသူင်ႇပဵၼ်လၢႆလၢႆၵမ်းမၼ်းၶႃႈၼႃႇ။ မၼ်းၵေႃႈဢမ်ႇလႆႈ ၽိူဝ်ႇထိုင်တေမႃးလႆႈ မႃးလႆႈၵေႃႈ ၶႃႈသူင်ႇမႃးသူင်ႇလႆႈႁူဝ်ၶမ်ႈ မိူဝ်ႈႁူဝ်ၶမ်ႈၼႆႉၶႃႈၼႃႇ။ ပေႃးပုပ်ႉၼႆ ပေႃးႁဝ်းမႃးသူင်ႇလႆႈႁႂ်ႈၼႆၵေႃႈ ဢၼ်ၼႆႉ ၶေႃႈမုၼ်းႁဝ်းတေၶိုၼ်ႈမႃးၸိူင်ႉၼႆၶႃႈ။ ၼႂ်းၶေႃႈမုၼ်းတေပဵၼ် ၸိုဝ်ႈႁဝ်းႁႄ ဝၼ်းလိူၼ်ပီၵိူတ်ႇႁဝ်းႁႄ သၼ်ၶျၢတ်ႈႁဝ်းႁႄ ႁဝ်းပဵၼ်ၵူၼ်းၶိူဝ်းမၢၼ်ႈၵေႃႈ တေဢၼ်ၼၼ်ႉၶႃႈၼႃႇ။ မီးယိင်းၵူၼ်းၸၢႆးၼႆႉ တေတၢမ်းမၼ်းၼၼ်ႉ ဢၼ်တီႈၼႂ်းဝႂ်ၼႆႉၶႃႈ။ ယဝ်ႉၵေႃႈ ပၢတ်ႉသပွတ်ႉၼႆႉ ဝႃႈၼႆၼႆႉၶႃႈၼႃႇ။ ယဝ်ႉၵေႃႈ တီႈယူႇႁဝ်းၼႆႉၵေႃႈ ၼႆႉၶႃႈ မၼ်းတေမႃးၼၼ်ႉၼႆႉ တင်းဢီးမေးလ် ပိူဝ်ႇ တေႃးမေႃး 6 ဝီႇသႃႇ ႁဝ်းမူတ်းမိူဝ်ႈလႂ်ၼႆႉၶႃႈၼႃႇ။ မၼ်းတေမီးမႃးၼႆႉတင်းမူတ်းၶႃႈ။ ပေႃးၶိုၼ်ႈမႃးၼႃႈၼႆႉၵႃႈၼႆႉ ၸိူင်ႉၼႆၵေႃႈ ႁဝ်းပွင်ႇဝႃႈ ႁဝ်းလၢႆးငၢၼ်းၼႆႉ ယဝ်ႉတူဝ်ႈၼႆၶႃႈ။ ပေႃးဝႃႈႁွတ်ႈမႃးၵႃႈၼႆႉၶႃႈၼႃႇ ပီႈၼွင်ႉၶဝ် တူၺ်းလီလီ ပေႃးဢၼ်တီႈမီးပႃးၶူတ်ႉ မီးပႃးၶူတ်ႉ ၶိတ်ႇၶိတ်ႇ ၸုၼ်ႇ သဵၼ်ႈသဵၼ်ႈသဵၼ်ႈ တၢင်းတႂ်ႈၼႆႉၶႃႈၼႃႇ။ ဢေႃႈၶႃႈ ၼႆႉမၼ်းတေမီးဝႃႈ ဢၼ်ဝၼ်းဢၼ်ႁဝ်းလၢႆးငၢၼ်းတူဝ်လႆႈၵေႃႈ ဝၼ်းပုတ်ႉ လိူၼ်ထီႉ 4 ဝၼ်းထီႉ 8 2020 ၶၢဝ်းယၢမ်း 5 မူင်းပၢႆ 6 ၼႃးထီး ၵၢင်ၶမ်ႈ မိူင်းထႆးၼႆႉၵေႃႈၼႃႇ။ ဢေႃႈၶႃႈ ၼႆႉၶႃႈ ဝႂ်တီႈပႃးၶူတ်ႉၼၼ်ႉၵေႃႈ တေဝႃႈ TM47 ၼႆႉ တေၶိတ်ႇ မၼ်းတေမီးၶူတ်ႉဢၼ်ၼႆႉၶိုၼ်ႈမႃးၶႃႈၼႃႇ။ လဵပ်ႈလွႆးယဝ်ႉၶႃႈ ယဝ်ႉတူဝ်ႈ ၵူၺ်းၵႃႈ ႁဝ်းသမ်ႉတေလႆႈပႂ်ႉတင်း ပိူၼ်ႈသမ်ႉတေၸႅတ်ႈၶႃႈၼေႃႈ၊ ပိူၼ်ႈတေၸႅတ်ႈၶေႃႈမုၼ်းႁဝ်းဢၼ်ၼႃႇ။ တေၸႅတ်ႈၶေႃႈမုၼ်းႁဝ်းၼၼ်ႉ မၼ်းထုၵ်ႇႁဝ်းႁႃႉ ပႆႇထုၵ်ႇႁႃႉ ဢၼ်ၸိူဝ်းၼႆႉ ပိူၼ်ႈတေၸႅတ်ႈတူၺ်းၶိုၼ်းၶႃႈၼႃႇ။ ပေႃးၸႅတ်ႈတူၺ်းၵေႃႈ ပိူၼ်ႈယင်းၵွႆႈသူင်ႇမႃးၶိုၼ်းၼေႃႈ။ ပေႃးဝႃႈပိူၼ်ႈၸႅတ်ႈတူၺ်းၸိူင်ႉၼၼ်ၼေႃႈၵေႃႈ တႃႇႁဝ်းတေမႃး ဝႃႈႁဝ်းလၢႆးငၢၼ်းလႆႈဢမ်ႇလႆႈၼႆၶႃႈၼႃႇ။ ႁဝ်းၵေႃႈၶိုၼ်းၶဝ်ႈမႃးၸႅတ်ႈတူၺ်းၼႂ်းဢႅပ်ႉၼႆႉၵေႃႈၶႃႈ။ ၼႆၶႃႈၼႃႇ မၼ်းၵေႃႈၼႆၶႃႈ ဢွၵ်ႇရပူပ်ႇၵႂႃႇၵေႃႈ ၶိုၼ်းၶဝ်ႈရပူပ်ႇၶိုၼ်းၶႃႈၼႃႇ။ ႁဝ်းၵေႃႈသႂ်ႇ ႁဝ်းၵေႃႈၶဝ်ႈၵႂႃႇၶိုၼ်းၼႂ်းရပူပ်ႇၼႆႉၶႃႈ။ ဢေႃႈၶႃႈၼႃႇ ၼႆႉၶႃႈ ပေႃးဝႃႈသင်ဝႃႈ ႁဝ်းတႃႇတေ ႁဝ်းတေၸႅတ်ႈတူၺ်းဝႃႈ ႁဝ်းလၢႆးငၢၼ်းတူဝ်လႆႈဢမ်ႇလႆႈၼႆႉၶႃႈၼႃႇ ႁဝ်းၵေႃႈၶိုၼ်းၶဝ်ႈမႃးၼႂ်းဢႅပ်ႉၼႆႉၼႆၵေႃႈ ႁဝ်းတဵၵ်းၶဝ်ႈၵႂႃႇတီႈဝႃႈ ၸႅင်ႈတီႈၽၵ်ႉဢသႆ ၵိူၼ်းၵႂႃႇ 90 ဝၼ်း တေႃႇ ม.47 ၼႆႉၵမ်းၼိုင်ႈၵေႃႈၶႃႈ။ ၵမ်းၼႆႉ မိူဝ်ႈၵႆႈဢၼ်ႁဝ်းၶဝ်ႈၵႂႃႇလၢႆးငၢၼ်းတူဝ်ၼႆႉ ပဵၼ်ဢၼ်ထီႉၼိုင်ႈ ဢၼ်တၢင်းသုင်ၼႆႉၶႃႈၼႃႇ။ ၵမ်းၼႆႉ တႃႇႁဝ်းတေၸႅတ်ႈတူၺ်းၼႆႉ ႁဝ်းတွင်ႈၶဝ်ႈမႃးၸႅတ်ႈတူၺ်းၼႂ်းလွၵ်းထီႉသွင်ၶႃႈ ตรวจสอบสถานะการแจ้ง ဝႃႈၼႆၶႃႈၼႃႇ။ ႁဝ်းတဵၵ်းၶဝ်ႈမႃးဢၼ်ထီႉသွင်ၼႆႉၶႃႈ။ ႁဝ်းလၢႆးငၢၼ်းဝႆႉ မၼ်းတေၽၢၼ်ႇၼႆ တေမီးတူၺ်းၼႃႇ မႃးတဵၵ်း တဵၵ်း ႁဝ်းမႃးတဵၵ်းၸိူင်ႉၼႆၵေႃႈ တေမီးၶႃႈ။ တဵၵ်းၶဝ်ႈၵႂႃႇၸိူင်ႉၼႆၶႃႈၼႃႇ။ ပေႃးတဵၵ်းၶဝ်ႈၸိူင်ႉၼႆၵေႃႈ ค้นหาข้อมูล ၼႆၶႃႈၼႃႇ။ ဢေႃႈၶႃႈ ၼႆၶႃႈ ပေႃး ค้นหาข้อมูล ၼႆၶႃႈၼႃႇ မၼ်းတေမီးဝႃႈ ရေႃး ดำเนินการ ၼႆၶႃႈၼႃႇ။ TM47 ဢၼ်ၼႆႉၶႃႈၼႃႇ ၼႂ်းမၢႆလဵၵ်ႈပၢတ်ႉသပွတ်ႉ ဢၼ်ၼႆႉၼႆၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းဢၼ်တီႈႁဝ်းလၢႆးငၢၼ်းၼႆႉၶႃႈၼႃႇ 8 ဝၼ်း 4 လိူၼ် 2020 ၶၢဝ်းယၢမ်း 17 ၼႃႇလီႇၵႃႇ 6 ၼႃးထီး ၼႆၶႃႈၼႃႇ။ ၼႆၶႃႈ ႁဝ်းတဵၵ်းၶဝ်ႈၵႂႃႇတီႈပိုၼ်ၵၢင်ႇထႅင်ႈၵမ်းၵေႃႈ တေပေႃႇမႃးၼႃႈၼႆၶႃႈ။ ပေႃးပေႃႇမႃးၼႃႈၼႆၵေႃႈ ၼႆၶႃႈၼႃႇ ဢၼ်ၼႆႉမၼ်းပွင်ႇဝႃႈ ရေႃး ดำเนินการ ၼႆၶႃႈၼႃႇ။ ရေႃး ดำเนินการ ၼႆၶႃႈ ၼႆၶႃႈၼႃႇ။ ပေႃး ရေႃး ดำเนินการ ၼႆႉ ပဵၼ်ပႃးၶူတ်ႉ ပဵၼ်ဢၼ်ၼႆႉ ၸိူင်ႉၼႆ သဵင်ႈသဵင်ႈ ဢၼ်ၼႆႉ တၢဝ်းလူတ်ႇပႆႇသမၵ်ႉ ဢၼ်ၼႆႉ ၼႆၶႃႈၼႃႇ။ ဢၼ်ၼႆႉ ႁဝ်းလူတ်ႇမႃးၼႆႉ တေပဵၼ်ဢၼ်တီႈႁဝ်းသမၵ်ႉၵႂႃႇ ဢၼ်ႁဝ်းတီႈဢၼ်ႁဝ်းလၢႆးငၢၼ်းတူဝ်ၼႆႉၶႃႈၼႃႇ။ ဢၼ်ၼႆႉ ႁဝ်းတၢဝ်းလူတ်ႇ ဢၼ်ၼၼ်ႉ ၸႂ်ႉဝႆႉၵေႃႈလႆႈ တႄႇဝႃႈ တႃႇပိူၼ်ႈတေယိုၼ်ယၼ်ၼႆႉတႄႉ တႃႇပိူၼ်ႈတေယိုၼ်ယၼ်မႃးၶိုၼ်းၼႆႉ ၼႃႈၸႃႇပဵၼ် ၽၢႆႇၼႂ်း 7 ဝၼ်းယူႇၼေႃႈ။ ၶႃႈၵေႃႈဢမ်ႇၼႄႈၸႂ်ႁႃႉ ဢၼ်ၼၼ်ႉတႄႉ တေပဵၼ်လၢႆဝၼ်းလႄႈ တၢင်းႁိုင် တၢင်းႁိုင်ၶႃႈၼႃႇ။ ဢၼ်ၼၼ်ႉတႄႉ ၶႃႈၵေႃႈႁဵတ်းဝႆႉၽၢၼ်ႇတူၺ်းဢၼ် တႄႇဝႃႈ ပေႃးၽၢၼ်ႇ ဢၼ်ႁဵတ်းလႆႈၽၢၼ်ႇမႃးယဝ်ႉ တႄႇဝႃႈ ႁႂ်ႈဝႃႈ လႆႈဝႃႈ ဢၼ် လၢႆဝၼ်း ႁိုင် 2 ဝၼ်းၼႆႉ ပိူၼ်ႈတွပ်ႇၵၢပ်ႈႁဝ်းဝႃႈ ႁိုင် 3 ဝၼ်းၼႆႉ ပိူၼ်ႈဢၼုမတ်ႉယဝ်ႉ ဢၼ်ၼၼ်ႉတႄႉ မၼ်းတေဢမ်ႇပႆႇႁူႉၼႄႈၼွၼ်းၶႃႈၼႃႇ။ တႄႇဝႃႈ ၽၢႆႇၼႂ်း 7 ဝၼ်းၶႃႈ ၶႃႈၶဝ်ႈဢၢၼ်ႇတၢင်းဝႅပ်ႉသၢႆႉၼႆႉ တေလႆႈယိုၼ်ယၼ် တေသူင်ႇၵႂၢမ်းယိုၼ်ယၼ်မႃး ၽၢႆႇၼႂ်း 7 ဝၼ်းၼႆႉၶႃႈ။ ပေႃးၽၢႆႇၼႂ်း 7 ဝၼ်းၼႆႉ ႁဝ်းၵေႃႈတွင်ႈမီးၵႂၢမ်းတွပ်ႇမႃးဝႃႈ ႁဝ်းလၢႆးငၢၼ်းတူဝ်ၽၢၼ်ႇၵေႃႈ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ သင်ဝႃႈ ပီႈၼွင်ႉႁဝ်းၶဝ် လၢႆးငၢၼ်းၵႂႃႇယဝ်ႉ ၶွင်ႉၶမ်ၵႃႈလႂ်ၼႆၵေႃႈ ထၢမ်ၶႃႈမႃးတၢင်းၾဵတ်ႉပုၵ်ႉၵေႃႈလႆႈၶႃႈ ၼႆၶႃႈၼႃႇ။ ၾဵတ်ႉပုၵ်ႉၶႃႈႁဝ်း တၵ်ႉမႃးတၢင်းၶေႃႈၵႂၢမ်း ၶွင်ႉၶမ်ၵႃႈလႂ် ပွင်ႇၸႂ်ၵႃႈလႂ်ၼႆၵေႃႈ ထၢမ်မႃးလႆႈၶႃႈ။ တၢင်းၾဵတ်ႉပုၵ်ႉၵေႃႈလႆႈ တၢင်းၽဵတ်ႉပဵတ်ႉၵေႃႈလႆႈၶႃႈၼႃႇ။ ၽဵတ်ႉပဵတ်ႉၵေႃႈ ဢၼ်ၽဵတ်ႉပဵတ်ႉၼႆႉ တေၼၼ်ႉတွပ်ႇဝိတ်ႉၶႃႈ ၼႆၶႃႈ ၽဵတ်ႉပဵတ်ႉ ပေႃးဝႃႈ ရပူပ်ႇမၼ်းၸႅင်ႈတိူၼ်းၶႃႈၼႃႇ ၽဵတ်ႉၼႆႉ။ ဢမ်ႇၼၼ်ၵေႃႈ ထၢမ်မႃးတၢင်းလၢႆးၶႃႈၵေႃႈလႆႈၶႃႈၼႃႇ၊ တၢင်းလၢႆးၶႃႈၵေႃႈလႆႈ လႄႈ တၢင်းပိူဝ်းထူဝ်းၵေႃႈလႆႈၶႃႈၼႃႇ။ လၢႆးလႄႈပိူဝ်းထူဝ်းၶႃႈ တေၶိုၼ်ႈဝႆႉပၼ်ယူႇၶႃႈဢေႃႈ။ ပေႃးဢမ်ႇၼၼ်ၵေႃႈ ၶႂ်ႈၸႂ်ႉၶႃႈ လၢႆးငၢၼ်းပၼ်ၼႆၵေႃႈ သမ်ႉလႆႈၶႃႈ။ ယိၼ်းလီယိၼ်းၸူမ်းယူႇၶႃႈ။ ၵူၺ်းၵႃႈ ၶႃႈတေလၢႆးငၢၼ်းပၼ်လႆႈ 1 ဝၼ်းၼႆႉ ဢမ်ႇၼမ်ၶႃႈၼႃႇ၊ မၼ်းဢမ်ႇၼမ်ၶႃႈ။ ပေႃးဝႃႈ လၢႆးငၢၼ်းၶဝ် တႃႇတေၽၢၼ်ႇၼႆႉ မၼ်းဢမ်ႇငၢႆႈငၢႆႈၶႃႈၼႃႇ၊ မၼ်းတွင်ႈပဵၼ်လၢႆလၢႆၵမ်း၊ မၼ်းတွင်ႈလေႃးၸင်ႇဝႃႇ ၵွၼ်ႇတေၽၢၼ်ႇႁႂ်ႈၼႆၶႃႈၼႃႇ။ ဢေႃႈၶႃႈ ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵေႃႈယၢမ်းသႃႇ မီးမင်ႇၵလႃႇ ၵူႈၵေႃႉသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉတူၺ်းၶလိပ်ႉဝီႇတီႇဢူဝ်ႇၶႃႈ။ မႂ်ႇသုင်တင်းသဵင်ႈၶႃႈ။